မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈ တီႈၶႃႈႁၵ်ႉ ၵူႈၵေႃႉၶႃႈ ႁၵ်ႉလႄႈၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵွပ်ႈပိူဝ်ႈပဵၼ်ၶၢဝ်းၸမ်လူႇၸမ်တၢၼ်း မိူဝ်ႈလဵဝ်ၼႆႉ ပီႈၼွင်ႉၼႂ်းမိူင်း တီႈၶႃႈယူႇၼႆႉ မိူင်းထႆးၼႆႉ ၶဝ်ႁႅၼ်းလူႇႁႅၼ်းတၢၼ်းၶႃႈ။ ၶႃႈႁဝ်းတေယွၼ်းၼႄႉၼမ်း ႁႂ်ႈပေႃႈမႄႈပီႈၼွင်ႉၶဝ် လူႇလိၵ်ႈၸိူင်ႉၼႆၼမ်ၼမ်ၶႃႈ။ လူႇၵူႈၵေႃႉၵူႈၵူၼ်းၶႃႈ လူႇၵူႈယိင်းၵူႈၸၢႆး ပေႃးဝႃႈလူႇၼႆႉ ၽွၼ်းလီမၼ်း လႆႈတၢင်းလူဝ်ႇ ဢလူဝ်ႇသၼ်ႇတၵၢင်ၸႂ် ပေႉဝႃႉပေႉၸုင်ႇ။ လိၵ်ႈဢၼ်ၼႆႉ ပေႃးတူၺ်းၼႂ်းသိုၵ်းပိုၼ်းတႄႉ မၼ်းမီးမႃးႁိုင်ၼႅၼ်ႇယဝ်ႉၶႃႈ မီးမႃးတႄႇမိူဝ်ႈၵွၼ်ႇ လႆႈဝႃႈ ပၢၼ်ၸဝ်ႈၵေႃးလီႇမိူင်းပၼ်ႇၶဝ် ႁိုင်တႄႉတႄႉယဝ်ႉၶႃႈ။ ပူၼ်ႉမႃးပၢၵ်ႇပီပၢႆ လိၵ်ႈၼႆႉ ပေႃးတူၺ်းၼႂ်းၸရေးဢၼ်တႅမ်ႈဝႆႉၼႆႉၶႃႈၼႃႇ လိၵ်ႈၼႆႉၸိုဝ်ႈဝႃႈ လိၵ်ႈသူးတွင်းပေႉၼႆၶႃႈၼေႃႈ။ ၼႆႉႁွင်ႉဝႃႈ လိၵ်ႈသူးတွင်းပေႉ လိၵ်ႈသူးတွင်းပေႉ ဢတိၵ်ႈမၼ်းၵေႃႈလီ ၼိမိၵ်ႈမၼ်းၵေႃႈလီ ၸိုဝ်ႈမၼ်းၵေႃႈလီ ၵွပ်ႈပိူဝ်ႈဝႃႈ လိၵ်ႈၼႆႉပဵၼ်လိၵ်ႈသူးတွင်းပေႉ ႁဝ်းၶႃႈ ယၢမ်ႈယိၼ်း မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉ မိူဝ်ႈၵူႈပွၵ်ႈၼႆႉဝႃႈ ၶုၼ်ႁေႃၶမ်းမိူင်းမၢၼ်ႈၼႆႉ မၼ်းထၢမ်တီႈၵူၼ်းမိူင်းမၼ်းဝႃႈ ၽြႃးသူႇလႂ် ဝႃႈ ၵမ်းၼႆႉ ၸွမ်သိုၵ်းဢၼ်မၼ်းဢုပ်ႉပိူင်ႇၼၼ်ႉ ၸင်ႇဝႃႈ ၽြႃးတႄႉမီးၼမ်ၼႃႇၶႃႈ၊ ၽြႃးၸိူင်ႉၼႆ ၽြႃးၸိူင်ႉၼႆၶႃႈဢေႃႈၼႆ။ ပိူၼ်ႈၵေႃႈဢၢၼ်ႇၸိုဝ်ႈၶပ်ႉလူင်းၵႂႃႇ မၼ်းၵေႃႈဢမ်ႇတၵ်ႉသဵင်။ ၵမ်းၼႆႉ ၽိူဝ်ႇပိူၼ်ႈဢၢၼ်ႇၵႂႃႇထိုင် ၸဝ်ႈၽြႃးယၶႅင်ႇၼႆၶႃႈဝႃႈ၊ ပေႃးၵႂႃႇထိုင်ၽြႃးယၶႅင်ႇၼႆ ၶုၼ်ႁေႃၶမ်းမၢၼ်ႈၼၼ်ႉဝႃႈ ဢဝ်ဢၼ်ၼႆႉလႄႈ ဢဝ်ၽြႃးယၶႅင်ႇၼႆႉၵူဝ်းၵႂႃႇ ယႃႉလႄႈယႃႉ ၶႆႇလႄႈၶႆႇ ဢဝ်ၼႆႉလႄႈၼႆ ၸင်ႇၵွႆႈပဵၼ်မႃးၽြႃးယၶႅင်ႇ တဵမ်ဝၢၼ်ႈတဵမ်မိူင်းၼႆၶႃႈဝႃႈ။ မိူဝ်ႈလဵဝ် မၢၼ်ႈၶဝ်ၶဝ်တႄႉ မၢၼ်ႈၶဝ်သမ်ႉ မေႃယွင်ႈမေႃဢၢမ်း ပိူၼ်ႈၵေႃႈသႂ်ႇမင်ႇၵလႃႇ ၼႃႇမႁၢင်ႈလီၶိုၼ်ႈမႃးထႅင်ႈ ဝႃႈပိူၼ်ႈႁွင်ႉၽြႃးယၶႅင်ႇလၢႆလၢႆၶႃႈ တေႃႈလဵဝ် ပိူၼ်ႈႁွင်ႉဝႃႈ မႁႃႇမျၢတ်ႈမုၼိၼႆၶႃႈဢေႃႈ ၼႃႇ။ ပိူၼ်ႈသႂ်ႇမင်ႇၵလႃႇလီထႅင်ႈ ၵေႃႈဝႃႈ ၶုၼ်ႁေႃၶမ်းမၢၼ်ႈ ၵျိူၵ်ႈၼႃႇ ၸိုဝ်ႈၼၼ်ႉၶႃႈ။ ဢဝ်ၼႆႉလႄႈ ဢဝ်ၽြႃးၸဝ်ႈၼႆႉလႄႈ ယႃႉလႄႈယႃႉ ၶႆႇလႄႈၶႆႇ ၽြႃးယၶႅင်ႇၼႆႉလႄႈ ၼႆဝႃႈ ၵေႃႈလႆႈဢဝ်ၵၼ်ၼၼ်ႉ ပဵၼ်ၽြႃးမင်ႇၵလႃႇၶဝ်ၸဝ်ႈမႃး။ ၵမ်းၼႆႉ ပႅၵ်ႉၵတိင်ႇၵေႃႈမိူၼ်ၵၼ်၊ ပႅၵ်ႉၵတိင်ႇမိူဝ်ႈ 600 ပီပူၼ်ႉမႃးၼၼ်ႉ ဢၼ်ၼႆႉတႄႉ ၸဝ်ႈသြႃႇႁဝ်းၶႆႈၼႄ ပႅၵ်ႉၵတိင်ႇသမ်ႉမၼ်းမီးၶႃႈ။ မိူဝ်ႈဝႃႈ ပႅၵ်ႉၵတိင်ႇၶဝ်လႄႈ ပႅၵ်ႉၵတိင်ႇယၶႅင်ႇၼႆႉ မၼ်းဢမ်ႇမႅၼ်ႈၵၼ်၊ မၼ်းလိူၼ်မၼ်းဢမ်ႇမႅၼ်ႈ ဝၼ်းမၼ်းဢမ်ႇမႅၼ်ႈ မၼ်းဢမ်ႇၺႃးဝၼ်းလဵဝ်ၵၼ်၊ လိူၼ်ၵေႃႈဢမ်ႇမႅၼ်ႈ ဝၼ်းၵေႃႈဢမ်ႇမႅၼ်ႈ။ ၼၼ်ႉၵေႃႈ ၶုၼ်ႁေႃၶမ်းမၢၼ်ႈၸင်ႇထၢမ်ဝႃႈ ဢဝ်မႃးလၢတ်ႈၼႄတူၺ်းလူး၊ ၵႃႈပဵၼ်ပႅၵ်ႉၵတိင်ႇၼႆႉ ၸိုဝ်ႈဝႃႈလၢႆလၢႆ၊ ၽိူဝ်ႇပိူၼ်ႈႁေႃးၵႂႃႇ ၸရၢင်းမၼ်းၼမ်ယဝ်ႉ မၼ်းဢမ်ႇတၵ်ႉသဵင်သေၵမ်း။ ပေႃးထိုင်ဝႃႈ ယၶႅင်ႇ ပႅၵ်ႉၵတိင်ႇၼႆႉ မၼ်းလုၵ်ႉၵမ်းလဵဝ်ဢႃႈ၊ မၼ်းဝႃႈ ဢဝ်ၼႆႉလႃႈ ၸိုဝ်ႈၵေႃႈလီ ယႃႉလႄႈယႃႉ ၶႆႇလႄႈၶႆႇ ၼႆဝႃႈ သွင်ၶေႃႈၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈယိၼ်းပိူၼ်ႈၶႆႈၼႄႁဝ်းၶႃႈ မိူဝ်ႈႁဝ်းၶႃႈယူႇၵျွင်းၶႃႈၼႃႈ။ ပေႃးၽႂ်ယူႇၵျွင်း ၸူးၽွင်ႈၶႃႈၼႆႉ ယိၼ်းၵူႈၵေႃႉၼႆႉ ပိူၼ်ႈလၢတ်ႈၼႂ်းပၢင်ၵုမ်လူင်ၶႃႈၼေႃႈ။ ႁဝ်းၶႃႈၵေႃႈ ၵဵပ်းမႃးသမ်ႉၼႄၵၼ်။ မိူဝ်ႈလဵဝ်ၼႆႉ ၶႃႈၵေႃႈ ၵေႃႉယႂ်ႇယဝ်ႉ၊ ၶႃႈၵေႃႈ ဢသၢၵ်ႈယႂ်ႇၶိုၼ်ႈမႃးယဝ်ႉ၊ ၶႃႈၵေႃႈ လိူၵ်ႈဢဝ်ဢၼ်ပဵၼ် ၼၢမ်းမွင်းၶူၼ်း ဢၼ်ပဵၼ်ၸိုဝ်ႈလီ ပုၼ်ႈတႃႇၸိူဝ်ႉၶိူဝ်းၸိူဝ်ႉၸၢတ်ႈႁဝ်း ဝၼ်းမိူဝ်းၼႃႈ ႁႂ်ႈလႆႈဢဝ်ပဵၼ်ဢၼ်ၵိုၵ်းပိုၼ်းႁဝ်းၵႂႃႇ။ ၶႃႈႁဝ်းၵေႃႈ ဢဝ်မႃးလိၵ်ႈတီႈမိူင်းပၼ်ႇၶႃႈ။ ဢၼ်ၼႆႉၵေႃႈ ၼမ်ၼႃႇ လိၵ်ႈတႄႉ ၼမ်ၼႃႇ၊ ၸမ်ႇပူႇမၢင်းၵျၢမ်းၵေႃႈမီး၊ လိၵ်ႈၸဝ်ႈႁေႃငိုၼ်းၵေႃႈမီး၊ ၸဝ်ႈႁေႃၶမ်းၵေႃႈမီး၊ လိၵ်ႈၼႆႉၼမ်ၼႃႇ။ ဢလွင်းၵူၺ်ႈႁွမ် ဢၼ်ဝႃႈၼၼ်ႉၵေႃႈမီး။ ၶႃႈၵေႃႈႁၼ်ယူႇ ၵူၺ်းၵႃႈ ၶႃႈဢမ်ႇပေႃႉႁေပပ်ႉ၊ ၶႃႈဢဝ်ဢၼ်ၼႆႉမႃးပပ်ႉ ပပ်ႉၼႆႉမႃးပေႃႉၶႃႈ။ ဢၼ်ၼႆႉ ပီၵၢႆၼႆႉ ၶႃႈပေႃႉ 5000 သဵင်ႈၵႂႃႇယဝ်ႉ။ ပီၼႆႉ ၶႃႈသမ်ႉပေႃႉထႅင်ႈ 5000၊ ပွင်းသဵင်ႈသွင်ပွၵ်ႈၵေႃႈ လႆႈဝႃႈ 10000 ၼေႃႈၶႃႈ။ ၼႃႈၶႃႈ ဢဝ်ႁွင်ႉဝႃႈ လိၵ်ႈသူးတွင်းပေႉ ၼႃႈၶႃႈၼေႃႈ။ ဢၼ်ၼႆႉ လူဝ်ႇလႆႈသူးတွင်း ႁႂ်ႈလႆႈလူႇၵူႈၵေႃႉၵူႈၵူၼ်း၊ ထုၵ်ႇလီလူႇၵူႈၵေႃႉၵူႈၵူၼ်းၶႃႈ ၸဵမ်ယိင်းၸဵမ်ၸၢႆး။ လိၵ်ႈသူးတွင်းပေႉ ႁဝ်းႁဵတ်းသင်ၵေႃႈ တေလႆႈ ပျေႉၸုင်ႇတဵမ်ထူၼ်ႈ၊ တၢင်းလူႇႁဝ်း တေလႆႈပျေႉၸုင်ႇတဵမ်ထူၼ်ႈၼၼ်ႉၶႃႈၼေႃႈ။ ဢလူဝ်ႇသၼ်ႇတ ပျေႉဝ ပျေႉၸုင်ႇတဵမ်ထူၼ်ႈၼႃႈၶႃႈ။ ပေႃးလႆႈလူႇလႆႈတၢၼ်း ပေႃးႁဝ်းၶႃႈတေလူႇၵေႃႈ တႅမ်ႈၸိုဝ်ႈသႂ်ႇႁေ။ ပေႃးတႅမ်ႈၸိုဝ်ႈ ၸင်ႇၵွႆႈၵႂႃႇလူႇ၊ ပေႃးလူႇယဝ်ႉၵေႃႈ ယၢတ်ႇၼမ်ႉႁႂ်ႈၵၼ်ၼႃႈ။ လွင်ႈလိၵ်ႈလွင်ႈထမ်း လိၵ်ႈသူးတွင်းပေႉ။ ၵမ်းၼႆႉ သမ်ႉမႃးထႅင်ႈ လွင်ႈလိၵ်ႈပေႇတၵၢတ်ႈ။ ၼႂ်းမိူင်းထႆးၼႆႉ မီးဝႆႉလၢႆပပ်ႉၶႃႈဢေႃႈ။ သပပ်ႉသပ်းၼႆၵေႃႈ ႁင်းမၼ်းၶႃႈ ပေႇတၵၢတ်ႈ။ သပပ်ႉဝိၼႄးသူင် တႃႇရႁၢၼ်းသင်ႇၶႃႇၸဝ်ႈ ပၵ်းပိူင်ဝိၼႄးၼႆ သမ်ႉမီးႁင်းမၼ်း။ သပပ်ႉသၢဝ်းဝၢၼ်ႈ တေပုၼ်ႈတႃႇၵူၼ်းမိူင်းၼႆ သမ်ႉမီးႁင်းၵူၺ်းမၼ်းၼႃႇ။ ပေႃးဝႃႈ ပေႇတၵၢတ်ႈၼႆႉ မၼ်း ပိူၼ်ႈၸႅၵ်ႇဝႆႉ ပဵၼ်မဵဝ်းပဵၼ်မဵဝ်းၼႃႇ။ ယဝ်ႉၵေႃႈ ဢၼ်တီႈႁဝ်းၶႃႈ ဢဝ်မႃးဢၢၼ်ႇၼႆႉ သမ်ႉပဵၼ်ၵႂၢမ်းဝႆႈၽြႃး။ ၵႂၢမ်းဝႆႈၽြႃးၼႆႉ သမ်ႉ ၶဝ်ၸဝ်ႈဢဝ်မႃးဢၼ်ယေႃႈၶႃႈၼႃႇ၊ တူဝ်ယေႃႈၶႃႈၼႃႇ။ တူဝ်ယေႃႈမၼ်း မီးၵႃႇထႃႇၼမ်ၼႃႇၶႃႈၼႆႉ။ မိူၼ်ၼင်ႇ မ ဢ ဢု ဢု ဢ မ ၸိူဝ်းၼႆႉ ပဵၼ်ဢၼ်ယေႃႈမႃးၼႂ်းၵႃႇထႃႇၼႃႇ၊ ပဵၼ်တူဝ်ယေႃႈမၼ်း တူဝ်ယေႃႈမၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈလႆႈမိူဝ်းၼႆၵေႃႈ ႁႂ်ႈဢဝ်မိူဝ်းဝႆႈၽြႃးၼႃႇ၊ ဢဝ်ဝႆႈၽြႃး ဢဝ်ဝႆႈၽြႃး ၵူႈဝၼ်း ၵူႈဝၼ်းၶႃႈ။ ဢၼ်ၼႆႉတႄႉ မၼ်းပဵၼ်ပုၼ်ႈတႃႇ ဢဝ်ဝႆႈၸဝ်ႈၽြႃးၶႃႈဢေႃႈ။ ၼႂ်းတွၼ်ႈ 27 ၼႆႉၶႃႈၼႃႇ၊ ၼႂ်းတွၼ်ႈ 27 ၼႆႉ ဝႃႈဝႆႉ ၼမေႃး ပုတ်ႉထႃႇယ မ ဢ ဢု တုၵ်ႉၶင်ႇ ဢၼိၵ်ႉၸင်ႇ ဢၼတ်ႉတႃႇ ယႃႇဝတသ်ႉသႃႇ ႁႃႇယေႃး ၼမေႃး ဢု ဢ မ တုၵ်ႉၶင်ႇ ဢၼိၵ်ႉၸင်ႇ ဢၼတ်ႉတႃႇ ဢု ဢ မ ဢဝၼ်ႇထႃႇ ၼမေႃး ပုတ်ႉထႃႇယ ဢႃႇၵႃႇတီႇ ၼီႇသႃႇရ ၼ ဢ ရ ပ ၶုထင်ႇ မ ဢ ဢု တုၵ်ႉၶင်ႇ ဢၼိၵ်ႉၸင်ႇ ဢၼတ်ႉတႃႇ။ သႃႇထု သႃႇထု ၼႃႇၶႃႈ။ မၼ်းပဵၼ်ဢၼ်ယေႃႈ ပေႃးၵႂၢမ်းတႆးႁဝ်းၵေႃႈဝႃႈ ႁုပ်ႈဢွၼ်ႇပွတ်းပွတ်းၼၼ်ႉ ႁုပ်ႈမႃးၸူးၵၼ်ၵႅပ်ႈၵႅပ်ႈၶႃႈ။ မၼ်းပဵၼ်လွၼ်ႉမွၼ်းမၼ်း မၼ်းပဵၼ်လွၼ်ႉၵႅၼ်ႇၼေႃႈ လွၼ်ႉမွၼ်းၼေႃႈ လွၼ်ႉၵႅၼ်ႇလွၼ်ႉမွၼ်းမၼ်းၶႃႈဢေႃႈ။ ဢၼ်ၼႆႉပဵၼ်မၢၵ်ႇၸွၵ်းၶႃႈ။ မၢၵ်ႇၸွၵ်း ဢၼ် ပေႃးဝႃႈၶႂ်ႈလူႇမၢၵ်ႇၸွၵ်း ဢၼ်လုင်းသြႃႇဝႃႈ လူႇမၢၵ်ႇၸွၵ်းပႅတ်ႇလုၵ်ႈ ဢၼ်ဝႃႈၼၼ်ႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈ တေသူင်ႇပၼ်။ ဢၼ်ၼႆႉပဵၼ်မၢၵ်ႇၸွၵ်း ပိူၼ်ႈႁဵတ်းမႃးတီႈမိူင်းဢေႃးသထရေးလီးယႃးၼႆၶႃႈဝႃႈ ပဵၼ်ဢၼ်တူႉၵူၺ်းၶႃႈ။ မၢၵ်ႇၸွၵ်းဢၼ်တူႉၵူၺ်း မိူၼ်ဢဝ်လီလီၶႃႈ။ ၵူၺ်းၵႃႈ ႁဝ်းၶႃႈလူႇမႃးၼႆႉ လူႇမႃးလၢႆပီဢႃႉ မၼ်းၵေႃႈဢမ်ႇပိူင်ႈၶႃႈ သီၵေႃႈဢမ်ႇပိူင်ႈ မိူၼ်ၵဝ်ႇတႃႇသေႇၶႃႈ။ ဢၼ်ၼႆႉၵေႃႈသိုဝ်ႉမႃး ပုၼ်ႈတႃႇပီႈၼွင်ႉဢၼ်သင်ႇဝႆႉၶႃႈ ၵေႃႈသိုဝ်ႉမႃးပၼ်ၶျုတ်ႉၼိုင်ႈ ၼိုင်ႈၶျုတ်ႉၼႆႉမီးပႅတ်ႇလုၵ်ႈၶႃႈ။ ဢၼ်ၼႆႉမၢၵ်ႇၸွၵ်း ပေႃးဝႃႈၵမ်ႈၽွင်ႈၶႂ်ႈလူႇဝႆႉမၢၵ်ႇၸွၵ်း ၶႂ်ႈလူႇမၢၵ်ႇၸွၵ်းဢၼ်တူႉဝႆႉၼႃႇ ပႅတ်ႇလုၵ်ႈၼႃႇၶႃႈၼေႃႈ။ ၵမ်းၼႆႉမႃးတွပ်ႇၵႂၢမ်းထၢမ် ပေႃႈမႄႈပီႈၼွင်ႉဢၼ်ထၢမ်ၶဝ်ႈမႃး။ ၶေႃႈထီႉၼိုင်ႈ ဢၼ်တီႈပေႃႈမႄႈပီႈၼွင်ႉထၢမ်ၶဝ်ႈမႃး ၶေႃႈထီႉၼိုင်ႈဝႃႈ ၼွၼ်းဢမ်ႇလပ်း တေလႆႈႁဵတ်းႁိုဝ်ၶႃႈလုင်းသြႃႇ၊ ၶႃႈႁဝ်းၼွၼ်းဢမ်ႇလပ်းၼႆဝႃႈ။ ဢၼ်ၼႆႉ ၵူၼ်းထၢမ်မၼ်း ထၢမ်ၶဝ်ႈမႃး ၶႃႈႁဝ်းတေလၢတ်ႈၼႄ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ဢဝ်ၵႂႃႇၸႂ်ႉတိုဝ်းလႆႈၵူႈၵေႃႉၶႃႈ။ လႆႈထၢမ်ၵေႃႈ ဢဝ်ၸႂ်ႉတိုဝ်းလႆႈ၊ ဢမ်ႇလႆႈထၢမ်ၵေႃႈ ဢဝ်ၸႂ်ႉတိုဝ်းလႆႈ။ ပေႃးၽႂ်လႂ်ၼွၼ်းဢမ်ႇလပ်း ဢမ်ႇလူဝ်ႇၵိၼ်ယႃႈသင်ၼႃႇ၊ ဢမ်ႇလူဝ်ႇၵိၼ်ယႃႈသင်၊ ႁဵတ်းၸိူင်ႉၼႆၶႃႈ၊ ၼွၼ်းလပ်းၵမ်းလဵဝ်ၶႃႈၼႃႇ။ ပေႃးဝႃႈၽႂ်လႂ်ၼွၼ်းဢမ်ႇလပ်း ပေႃးၼႆၸိုင် ႁႂ်ႈၼွၼ်းၼႂ်းၽႃႈၵၢင်ယုင်း။ ပေႃးလုၵ်ႉၽၵ်းတူၶဝ်ႈႁိူၼ်း ပေႃးလုၵ်ႉတၢင်းၼွၵ်ႈၶဝ်ႈႁိူၼ်း ၽၢႆႇၶႂႃမိုဝ်း ပဵၼ်ၽၢႆႇၼၵႃး၊ ၽၢႆႇသၢႆႉမိုဝ်း ပဵၼ်ၽၢႆႇသိူဝ်ၽိူၵ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၼွၼ်းဢမ်ႇလပ်း ၵႂႃႇၼွၼ်းၽၢႆႇၼၵႃး ၼွၼ်းၽၢႆႇၶႂႃမိုဝ်း၊ ႁႂ်ႈၵၢင်ၽႃႈၵၢင်ယုင်းသေၼွၼ်းၶႃႈ၊ လပ်းၵမ်းလဵဝ်ၶႃႈ။ ဢၼ်ၼႆႉ ၸၢမ်းတႄႉၶႃႈ ပေႃးဢမ်ႇယုမ်ႇၼႃႇ။ မီးပီႈၼွင်ႉလၢႆၵေႃႉ မီးၼမ်ဢေႃႈ၊ မၢင်ၵေႃႉယူႇဢမ်ႇလီ ၵႂႃႇႁူင်းယႃၵေႃႈဢမ်ႇႁၢႆ၊ ၵႂႃႇသေၶၢၼ်းၵေႃႈဢမ်ႇႁၢႆ၊ ၵိၼ်ယႃႈဢမ်ႇႁၢႆ၊ ၶိုၼ်းႁဵတ်းမိူၼ်လုင်းသြႃႇလၢတ်ႈၼႆႉ ယူႇလီၶႃႈ၊ ယူႇလီ ယေႃးၵႃႇၵေႃႈႁၢႆၶႃႈဢေႃႈ ၼႃႇ။ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်း ႁဝ်းၶဝ်ႈႁိူၼ်း၊ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းၼႆႉၼႃႇ၊ ပေႃးႁဝ်းၶဝ်ႈၵူင်ႁိူၼ်းၵႂႃႇၼႆၼႆႉ ၽၢႆႇၶႂႃမိုဝ်းၼႆႉ ပိူၼ်ႈႁွင်ႉဝႃႈ ၽၢႆႇၼၵႃး၊ ၵႂၢမ်းတႆးဝႃႈ ငိူၵ်ႈၵၢင်လၢႆးၼႆဝႃႇ။ ၽၢႆႇၶႂႃၼႆႉ ပဵၼ်ငိူၵ်ႈၵၢင်လၢႆး၊ ၽၢႆႇသၢႆႉသမ်ႉ ပဵၼ်သိူဝ်ၽိူၵ်ႇၶႃႈၼႃႇ။ ပေႃးဝႃႈ ပေႃးယူႇၼွၵ်ႈႁိူၼ်းႁေတူၺ်းၼႆႉ ပိူၼ်ႈတေၼပ်ႉ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်းၼႃႇ ပေႃးယူႇတၢင်းၼွၵ်ႈ။ ၵူၺ်းၵႃႈ ပေႃးၶဝ်ႈၵႂႃႇၼႂ်းႁိူၼ်းယဝ်ႉၼႆႉ ပိူၼ်ႈၼပ်ႉႁေၽၢႆႇၶႃႈၼႃႇ၊ ပိူၼ်ႈၼပ်ႉႁေၽၢႆႇ။ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ပိူၼ်ႈၼပ်ႉဢဝ်ၶႃႈ။ ဢၼ်ၼႆႉ ၼႂ်းပီႇၼႂ်းၵျၢမ်း မႃးတႅမ်ႈဝႆႉၸိူင်ႉၼႆၶႃႈၼေႃႈ။ ဢၼ်သြႃႇႁဝ်းၶႃႈ သွၼ်ၵေႃႈ သွၼ်ၸိူင်ႉၼႆ ပိူၼ်ႈၼပ်ႉဢဝ်ၶႃႈ။ ပေႃးဝႃႈ ၽႂ်ၼွၼ်းလပ်းၼႆၵေႃႈ ႁဵတ်းၸိူင်ႉၼႆၶႃႈၼႃႇ၊ ၼွၼ်းလပ်းၵမ်းလဵဝ်ၶႃႈ။ ၶေႃႈထီႉသွင်ၶႃႈ၊ ၶေႃႈထီႉသွင် ပေႃႈမႄႈပီႈၼွင်ႉထၢမ်မႃးဝႃႈ ၽူဝ်မေးဢမ်ႇထုၵ်ႇၵၼ် တေႁဵတ်းၸိူင်ႉႁိုဝ်ၶႃႈ လုင်းသြႃႇ ၼႆဝႃႇ။ ၽူဝ်မေးၼႆႉ လၢတ်ႈတေႃႇၵၼ် ၵမ်းၵမ်းၼိုင်ႈသွင်ၵမ်းတူၺ်းၵေႃႈ ဢမ်ႇထုၵ်ႇဢမ်ႇမႅၼ်ႈၵၼ်ယဝ်ႉၶႃႈ။ ပေႃးလၢတ်ႈတေႃႇၵၼ် သွင်သၢမ်ၵမ်းၵေႃႈ လၢတ်ႈၵႂၢမ်းဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ယဝ်ႉၶႃႈ။ ႁဵတ်းၸိူင်ႉႁိုဝ်ၶႃႈၼႃႇ လုင်းသြႃႇၼႃႇ။ ဢၼ်ၼႆႉထွမ်ႇဝႆႉၶႃႈၼေႃႈ။ ၵူႈၵေႃႉၵူႈၵူၼ်း ၽူဝ်ၵပ်းမေး မေးၵပ်းၽူဝ် ပေႃးဝႃႈ ႁိူၼ်းလႂ် ၵေႃႉလႂ် ၵူႈလႂ် ႁဵတ်းလႄႈ ၽူဝ်မေးဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် ဢမ်ႇဢုပ်ႇၵၼ်ႁိုင်လႆႈၼႃႇ။ ႁဵတ်းၸိူင်ႉၼႆၶႃႈ လၢႆးၵႄႈမၼ်းၼႃႇ။ ၶေႃႈထီႉသွင်ၼႆႉ ၽူဝ်မေး သင်ဝႃႈ ႁိူၼ်းလႂ် ၼွၼ်းဢဝ်ႁူဝ်ဢွၵ်ႇၽၵ်းတူ ပေႃးၼႆၸိုင် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် ၼၼ်ႉၶႃႈယဝ်ႉ။ ဢပျတ်ႈမၼ်း ယွၼ်ႉပိူဝ်ႈဝႃႈ ၼွၼ်းၽိတ်းၶႃႈၼႃႇ။ လူဝ်ႇၶၢႆႉတီႈၼွၼ်း ႁႂ်ႈၼွၼ်းၶႂၢင်ၼႆႉၼႃႇ၊ ႁႂ်ႈၼွၼ်းၶႂၢင်။ ယႃႇပေၼွၼ်းဢဝ်ႁူဝ်ဢွၵ်ႇလႃးလႃး။ ပေႃးဢဝ်ႁူဝ်ဢွၵ်ႇ ၽူဝ်တင်းမေး တေဢမ်ႇထုၵ်ႇၵၼ် ဢမ်ႇႁၵ်ႉၵၼ် ဢုပ်ႇၵၼ်ၵေႃႈဢမ်ႇလႆႈၼႃႇ။ ဝႃႈတႄႉတႄႉ ပဵၼ်ၵူၼ်းႁၵ်ႉၵၼ် ၸင်ႇၵွႆႈမႃးယူႇၸွမ်းၵၼ်ၼေႃႈ။ ၵူၺ်းၵႃႈ ပေႃးမႃးမီးယူႇၸွမ်းၵၼ်ၼေႃႈ မီးလုၵ်ႈမီးလၢင်းၸွမ်းၵၼ်ၼေႃႈ သမ်ႉၵွပ်ႈသင်လႄႈ ဢမ်ႇႁၵ်ႉၵၼ်ၶႃႈၼေႃႈၼႆ ၵွပ်ႈပိူဝ်ႈဝႃႈ ႁဝ်းၼွၼ်းၽိတ်းၶႃႈဢေႃႈ။ ပေႃးပဵၼ်ၽူဝ်ၵပ်းမေး လၢႆးၵႄႈမၼ်းၵေႃႈ မိူၼ်မိူဝ်ႈၵႆႈၼၼ်ႉၶႃႈ။ ၶိုၼ်းမိူဝ်းၼွၼ်းၽၢႆႇငိူၵ်ႈၶႃႈၼႃႇ၊ ၶိုၼ်းမိူဝ်းၼွၼ်းၽၢႆႇငိူၵ်ႈ၊ ၼွၼ်းၽၢႆႇငိူၵ်ႈ ယဝ်ႉၵေႃႈ ၼွၼ်းၼႂ်းၽႃႈၵၢင်ယုင်းၶႃႈၼႃႇ။ ငိူၵ်ႈၵၢင်လၢႆး ဢၼ်ဝႃႈမိူဝ်ႈၵႆႈၼၼ်ႉၼႃႇ။ ပေႃးလုၵ်ႉၽၵ်းတူ ပေႃးလုၵ်ႉတၢင်းၼွၵ်ႈႁိူၼ်းၶဝ်ႈၼႃႇ၊ ပေႃးလုၵ်ႉဢဝ်ၼွၵ်ႈၽၵ်းတူၼၼ်ႉ ၶဝ်ႈႁိူၼ်းမႃးၼႃႇ၊ ၽၢႆႇၶႂႃမိုဝ်းၼၼ်ႉ ပိူၼ်ႈႁွင်ႉဝႃႈ ငိူၵ်ႈၵၢင်လၢႆးၼႃႇ၊ ဢမ်ႇၼၼ်ၵေႃႈ ၼၵႃးၼႆၵေႃႈလႆႈၼႃႇ။ ၽၢႆႇသၢႆႉမိုဝ်း ပိူၼ်ႈႁွင်ႉဝႃႈ သိူဝ်ၽိူၵ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶၢႆႉၵႂႃႇၼွၼ်းတၢင်းၼၵႃးၼၼ်ႉ ၼွၼ်းၼႂ်းၽႃႈၵၢင်ယုင်းၼႃႇ၊ တေၶိုၼ်းႁၵ်ႉၵၼ် ပႅင်းၵၼ် လီၵၼ်ၶိုၼ်းၶႃႈဢေႃႈ။ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ႁဵတ်းသင်လႄႈ တိုမ်လႃႇ ဢမ်ႇတေႃႇဢမ်ႇမၢၼ်ႇ၊ ႁဵတ်းၵၢၼ်ၵေႃႈ ဢမ်ႇတူဝ်းဢမ်ႇတွၼ်း၊ မိူၼ်ႁၢင်ႈငိုၼ်းမီးဝႆႉၵေႃႈ သဵင်ႈၵႂႃႇၵူၺ်း၊ ပဵၼ်ယွၼ်ႉသင်လႃႇ လုင်းသြႃႇ။ ဢၼ်ၼႆႉ မီးၵူၼ်းထၢမ်မႃး၊ လုင်းသြႃႇၵေႃႈထၢမ်ၵႂႃႇဝႃႈ ၶဵင်ႇၽြႃးသူၸဝ်ႈ ဝႆႉတၢင်းလႂ်ၼႆ ၶဝ်ဝႃႈ ၽၵ်းတူ ဝၢႆႇတၢင်းၸၢၼ်း၊ ၶဵင်ႇၽြႃးဝၢႆႇတၢင်းဢွၵ်ႇၼႆၶႃႈဝႃႈ။ ဢၼ်ၼႆႉမၼ်းၽိတ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ႁဵတ်းၽိတ်း ၸင်ႇဝႃႈဢမ်ႇၶိုၼ်ႈ လၢပ်ႈဢမ်ႇႁႅင်း။ ပေႃးၶႂ်ႈႁႂ်ႈၶိုၼ်ႈၼႃႇ ပေႃးၶႂ်ႈလၢပ်ႈႁႅင်း ပေႃးၶႂ်ႈယူႇလီပီးသၢၼ်း ပေႃးၶႂ်ႈယူႇလီမီးငိုၼ်း ပေႃးၶႂ်ႈယူႇလီလၢပ်ႈလီၵၢမ်ႇလီ ၽြႃးပဵၼ်ၸဝ်ႈၼႆႉ လူဝ်ႇလႆႈဝၢႆႇၵႂႃႇတၢင်းၽၵ်းတူၶႃႈ။ ဝၢႆႇတၢင်းၽၵ်းတူၼႆႉ တေလၢပ်ႈလီ ၵၢမ်ႇလီ ၵျူဝ်ႇလီ ၵုသူဝ်ႇလီၶႃႈ။ ၽြႃးပဵၼ်ၸဝ်ႈၼႆႉ မီးၽုင်းတၼ်းၶူဝ်းယႂ်ႇၼႃႇၶႃႈ။ ယဝ်ႉၵေႃႈ ၽြႃးၼႆႉ မီးၽီပႂ်ႉၶႃႈဢေႃႈ။ ၶေႃႈထီႉသီႇၶႃႈ။ ၶေႃႈထီႉသီႇ ၵူႇတီႈၼွၼ်း ပေႃးၶႃႈၼွၼ်းၼႆႉ ၵႆႉတိုၼ်ႇၵၢင်ၶိုၼ်းၼႃႇၶႃႈ။ ပေႃးၶိင်ႇပိူၼ်ႈလပ်း ၶႃႈသမ်ႉတိုၼ်ႇ ၵႆႉတိုၼ်ႇၶိုၼ်ႈမႃးၶႃႈၼႆႉ ယွၼ်ႉသင်။ ၶေႃႈထၢမ်ၶေႃႈၼႆႉၶႃႈ။ ဢၼ်ၼႆႉၵေႃႈ လုင်းသြႃႇထၢမ်တီႈၼွၼ်းမၼ်း ၼွၼ်းတီႈပိုၼ်ႉႁႃႉ ၼွၼ်းၼိူဝ်ၵူႇ။ မၼ်းဝႃႈၼွၼ်းၼိူဝ်ၵူႇၶႃႈ။ ၵူႇသူပဵၼ်ၸိူင်ႉႁိုဝ်လႃႇၼႆ တၢင်းႁူဝ်ၼွၼ်းၶႃႈ မီးထီႇဝီႇ၊ တၢင်းတိၼ်တီႈၼွၼ်းၶႃႈ မီးတူႈသိူဝ်ႈၽႃႈ တူႈ ၵႂၢမ်းတႆးဝႃႈႁိုဝ်ၵေႃႈ မီးပႄႇတူဝ်ႇၵဵပ်းၶူဝ်းၼႆဝႃႈၼႃႇ။ ၼႆႉမၼ်းၽိတ်းၶႃႈဢေႃႈ။ ပေႃးႁဝ်းၶႃႈ တီႈၼွၼ်းႁဝ်းၶႃႈၼႆႉ တိၼ်တီႈၼွၼ်း ပေႃးမီးထီႇဝီႇၵေႃႈၽိတ်းဢႃႈ၊ ႁူဝ်တီႈၼွၼ်း မီးတူႈၶူဝ်းလဵင်းၵေႃႈၽိတ်းၶႃႈဢႃႈ။ ဢမ်ႇမႅၼ်ႈမဵဝ်းမၼ်းၶႃႈ။ ပေႃးၶႂ်ႈႁႂ်ႈၼွၼ်းမႅၼ်ႈမဵဝ်းမၼ်းၼႆႉ ၵူႇတီႈၼွၼ်းႁဝ်းၼႆႉ လူဝ်ႇလႆႈဢဝ်ၸပ်းၽႂ်ၽႃၼၼ်ႉၶႃႈဢေႃႈ။ တၢင်းႁူဝ်ၵေႃႈၸပ်းၽႃ တၢင်းၶၢင်ႈၵေႃႈၸပ်းၽႃ ၸိူင်ႉၼၼ်ၶႃႈၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ၼွၼ်းလပ်းၶိုၼ်းၶႃႈယဝ်ႉ။ ၼွၼ်းလပ်းလီၼႃႇ ၼိုင်ႈၶိုၼ်းၼႆႉ ႁဵတ်းၼိုင်ႈတိုၼ်ႇၵႄႈၼႃႇ။ ၶေႃႈထီႉႁႃႈ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ ပေႃးႁဝ်းပဵၼ် ၵူၼ်းဢၼ်ၵႂႃႇၽုၺ်ႇလၢၼ်ႉ လၢၼ်ႉတီႈၼၼ်ႈၼၼ်ႉ ဢမ်ႇမီးၵူၼ်းၼွၼ်းၶႃႈၼႃႇ။ ႁဝ်းၵႂႃႇၽုၺ်ႇလၢၼ်ႉၶၢႆတၢင်းၶၢႆ ၵူၺ်းၵႃႈတီႈၼၼ်ႈၼၼ်ႉ ဢမ်ႇမီးၽႂ်ၼွၼ်းႁႂ်ႈၵေႃႉၼႃႇ။ လၢၼ်ႉဢၼ်ႁဝ်းၵႂႃႇၶၢႆတၢင်းၶၢႆၵၢင်ဝၼ်းၵူၺ်း ၵၢင်ၶမ်ႈႁဝ်းမႃးၼွၼ်းႁိူၼ်းဢဝ်ၶႃႈ။ ပေႃးပဵၼ်လၢၼ်ႉၸိူင်ႉၼၼ်ၶႃႈၼႃႇ ထၢင်ၽၢႆႈ ႁၼ်ၼႃႈဢွၵ်ႇလႆႈ။ ယွၼ်ႉပိူဝ်ႈဝႃႈသင်ၶႃႈ၊ ယွၼ်ႉပိူဝ်ႈဝႃႈ ၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ ႁဵတ်းသင်ၵေႃႈပိူၼ်ႈႁၼ်မူတ်း ႁဵတ်းသင်ၵေႃႈပိူၼ်ႈႁူႉမူတ်း ႁဝ်းတေႁဵတ်းသင်ၼႆၵေႃႈ ပိူၼ်ႈပေႃးႁူႉၵူႈမဵဝ်းၶႃႈ။ ပဵၼ်ၸိူင်ႉၼၼ် ယွၼ်ႉဝႃႈလၢၼ်ႉဢၼ်ၼၼ်ႉ ႁဝ်းၵႂႃႇၶၢႆတၢင်းၶၢႆၼၼ်ႉ ႁဝ်းလူဝ်ႇႁႂ်ႈပိူၼ်ႈႁူႉၸၵ်းၼမ်ၼမ် တၢင်းၵိၼ်ဢၼ်ႁဝ်းၶၢႆ ၵုၼ်ႇၵႃႉတၢင်းၶၢႆဢၼ်ႁဝ်းမီး ႁႂ်ႈပိူၼ်ႈႁူႉၸၵ်းၼမ်ၼမ်။ ပေႃးပဵၼ်ၵူၼ်းႁဵတ်း ၵူၼ်းႁွင်ႉၵႂၢမ်းၼႆၵေႃႈ ၶႂ်ႈႁႂ်ႈမီးၸိုဝ်ႈသဵင်လီ ၸိုဝ်ႈသဵင်လင် ၶႂ်ႈႁႂ်ႈပိူၼ်ႈၸိူၵ်ႈၼမ်ၼမ် ပိူၼ်ႈၸူမ်းၼမ်ၼမ် ပိူၼ်ႈထွမ်ႇၼမ်ၼမ်ၼႆ ႁဵတ်းၸိူင်ႉၼၼ်ၶႃႈ။ ၵူၺ်းၵႃႈ ဢၼ်ၼႆႉ မၢႆတွင်းၼႃႇ ၶႃႈတေလၢတ်ႈဝႃႈ မၢႆတွင်း ၸႂ်ႉလႆႈ တီႈဢၼ်ၵူၼ်းဢမ်ႇၼွၼ်းၵူၺ်းၼႃႇ။ ထၢင်ၽၢႆႈၸိူင်ႉၼႆၼႆႉ ၸႂ်ႉလႆႈတီႈၵူၼ်းဢမ်ႇၼွၼ်းၵူၺ်း။ ပေႃးၵူၼ်းၼွၼ်းဢမ်ႇလႆႈလႃးလႃးၼႃႇ။ ပေႃးၵူၼ်းၵႂႃႇၼွၼ်းလႆႈဢမ်ႇလႆႈ ႁႅင်းလႄႈၼွၼ်းဢမ်ႇလႆႈၶႃႈ။ ပေႃးၵူၼ်းၵႂႃႇၼွၼ်း မၼ်းတေၶိုၵ်ႉပၢႆးမၢၵ်ႈမီး ငိုၼ်းႁူဝ်ႈမိူၼ်ၵၼ်ၶႃႈဢေႃႈ။ မႃးယဝ်ႉၵႂႃႇၶိုၼ်း မႃးယဝ်ႉၵႂႃႇၶိုၼ်း ပဵၼ်ၸိူင်ႉၼၼ်ၶႃႈ။ ပေႃးလႆႈမီးငိုၼ်းမႃးပဵၼ်ၵွၼ်ႈၵေႃႈ ဢဝ်လူင်းထုၼ်းထႅင်ႈ၊ ပေႃးငိုၼ်းမီးမႃးပဵၼ်ၵွၼ်ႈၵေႃႈ ဢဝ်လူင်းဢလၢင်းထႅင်ႈ၊ ႁဵတ်းၼၼ်ယူႇတိၵ်းတိၵ်းၶႃႈ။ ဢမ်ႇမီးၶႃႈ။ ပေႃးပဵၼ်ၵူၼ်းၵႂႃႇၼွၼ်းတႄႉဢမ်ႇလႆႈ၊ မၼ်းတေလႆႈပဵၼ်တီႈႁႃငိုၼ်း ႁင်းၵူၺ်း ၸိူင်ႉၼၼ်ၸင်ႇၵွႆႈမႅၼ်ႈ။ ဢၼ်ၼၼ်ႉ တီႈႁဝ်းသြႃႇလၢတ်ႈၼႆႉ ဝႃႈ ပေႃးပဵၼ်ထၢင်ၽၢႆႈတီႈႁိူၼ်းၵူၼ်းၼွၼ်းၵူၼ်းယူႇတႄႉ တေလႆႈမိူၼ်ၼင်ႇလုင်းသြႃႇလၢတ်ႈမႃး ၵႃႈပူၼ်ႉၵွၼ်ႇၶိုၼ်းပလၢင်ႇၼၼ်ႉၼႃႇ တေလႆႈ ၶႂၢင် တၢင်းၽၵ်းတူလူင်ၶႃႈဢေႃႈ ၼႃႇ။ ယဝ်ႉၵေႃႈ တေဢမ်ႇလႆႈႁႄႉ ၶွပ်ႇၽၵ်းတူလႃးလႃး။ ပေႃးႁဝ်းႁႄႉၼႆ ပွင်ႇဝႃႈ သဵၼ်ႈလိူတ်ႈႁဝ်းတိပ်ႇၼႃႇၶႃႈၼေႃႈ။ ပေႃးႁႄႉၼႆ ဢမ်ႇလႆႈလႃးလႃးၶႃႈ ၼၼ်ႉၼႃႇ။ တီႈတၢင်းၶဝ်ႈႁွင်ႈၼမ်ႉၼၼ်ႉ ယႃႇပေႁႄႉလႃးလႃး၊ ႁၢမ်ႈႁႄႉ၊ တိုၼ်းပၼ်ႁႄႉ ႁႄႉဢမ်ႇလႆႈၶႃႈၼႃႇ။ တေလႆႈမီးႁူးၽၵ်းတူၶဝ်ႈၵႂႃႇၸိူင်ႉၼၼ်ႁေၵေႃႈ လမ်ႇလူင်းဢိတ်းၼိုင်ႈ ယဝ်ႉၵေႃႈ ႁွတ်ႈထၢင်ႇၽၢႆႇၵူၺ်းၶႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈ၊ ၶေႃႈထီႉႁူၵ်း ၼႃႈႁိူၼ်း ပေႃးပဵၼ်ႁိူၼ်း ၼႃႈႁိူၼ်း သင်ဝႃႈမီးဢၢင်ႇၼမ်ႉ ၽုၵ်ႇမွၵ်ႇမူဝ် လဵင်ႉပႃ ပေႃးၼႆၸိုင် လဵင်ႉပႃဝႆႉၼႃႈႁိူၼ်းၼၼ်ႉ ပေႃးလဵင်ႉၽၢႆႇသၢႆႉ ၼႃႇ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်းၼႆႉ ၽၢႆႇသၢႆႉမိုဝ်းၼၼ်ႉ ပေႃးလဵင်ႉဝႆႉၽၢႆႇသၢႆႉ ပေႃးမီးဢုမ်ၼမ်ႉၽၢႆႇသၢႆႉ လႄႈ မီးမွၵ်ႇမူဝ်ယူႇၼႂ်းႁႄႈ မီးပႃၼၼ်ႉ ပေႃးမီးၽၢႆႇသၢႆႉႁိူၼ်းၼၼ်ႉၼႆႉ ၽူႈယိင်းၵၢမ်ႇလီ လၢပ်ႈလီ ၵၢၼ်မၢၵ်ႈမီးလီ။ သင်ဝႃႈမီးၽၢႆႇၶႂႃ ႁိူၼ်းလင်ၼၼ်ႉ ၵူၼ်းၸၢႆးၵၢမ်ႇလီ ၵူၼ်းၸၢႆးၵုသူဝ်ႇလီ ၵၢမ်ႇလီ လၢပ်ႈလီ ၵၢၼ်မၢၵ်ႈမီးလီ လဵင်ႉပႃၼႃႈႁိူၼ်းၶႃႈ။ ပေႃးဝႃႈ ဢမ်ႇၸၢင်ႈလဵင်ႉ သမ်ႉၵျိူၵ်ႈပႃယူႇ ပေႃးၼႆၸိုင် သိုဝ်ႉႁၢင်ႈမၼ်းတိတ်းဢဝ်ၵေႃႈလႆႈ။ ႁႂ်ႈပႃၼၼ်ႉမီးပႅတ်ႇတူဝ်ၶႃႈ၊ ဢဝ်ႁၢင်ႈမႃးတိတ်းဢဝ်ၵေႃႈလႆႈ။ ပေႃးဝႃႈ ၵျိူၵ်ႈလဵင်ႉၶႃႈ ၵူၺ်းၵႃႈ ဢမ်ႇမီးတီႈလဵင်ႉမၼ်းၼႆၸိုင် ၼႃႇ ပႃၼႆႉ ပွင်ႇဝႃႈငိုၼ်းၼႆၶႃႈၼေႃႈ။ ၵူၼ်းႁဝ်းၶႃႈ ၵူႈၵေႃႉ ပေႃးၼွၼ်းၽၼ်ႁၼ်ပႃၼႆတႄႉ မိူဝ်ႈၽုၵ်ႈမႃး လႆႈငိုၼ်းၼမ် ဝႃႈၼမ်ၼႃႇ။ ၵူၼ်းႁဝ်းၶႃႈ ၵူႈၵေႃႉ ပေႃးၼွၼ်းၽၼ်ႁၼ်ပႃ ပေႃးၼႆ လႆႈငိုၼ်းၼမ်ၼႃႇ ၼႃႇ လႆႈငိုၼ်းၼမ်။ ပႃၼႆႉ ပဵၼ်ငိုၼ်းၶႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်း ပႃၵေႃႈဢမ်ႇလဵင်ႉ ၵူၺ်းၵႃႈ ၶႂ်ႈႁႂ်ႈပဵၼ်ၵူၼ်းၵၢမ်ႇလီ ၶႂ်ႈႁႂ်ႈပဵၼ်ၵူၼ်းလၢပ်ႈလီ ပုၼ်ႈတႃႇၸွႆႈႁႂ်ႈၵၢမ်ႇလီ လၢပ်ႈလီ မီးသုၼ်ႇၼၼ်ႉ ႁိူၼ်းလင်ၼၼ်ႉ ႁဵတ်းႁိုဝ်ၶႃႈ ၼႆၸိုင် ၶေႃႈထီႉၸဵတ်းၼႆႉဝႃႈ ၵႂႃႇသိုဝ်ႉ ဢၢင်ႇၼမ်ႉ ဢၼ်တီႈၵၢင်မၼ်းၼႆႉ ၸႂ်ႉၾႆးၾႃႉသဵပ်ႇ ယဝ်ႉၵေႃႈ ၼမ်ႉတေပုင်ႈၶိုၼ်ႈ ပိူၼ်ႈႁွင်ႉဝႃႈ ၼမ်ႉလူၼ်ႉၼႆၶႃႈ။ ၼမ်ႉၼႆႉ မၼ်းၶိုၼ်ႈႁဵဝ်ႈလူၼ်ႉလူင်း ၶိုၼ်ႈႁဵဝ်ႈလူၼ်ႉလူင်း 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 ၸိူင်ႉၼႆ တင်းဝၼ်းတင်းၶိုၼ်းၶႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၼမ်ႉလူၼ်ႉ။ ၼမ်ႉလူၼ်ႉၼႆႉၵေႃႈ သင်ဝႃႈ ဝႆႉၽၢႆႇသၢႆႉ ၽူႈယိင်းၵၢမ်ႇလီ ၽူႈယိင်းလၢပ်ႈလီ တေၸွႆႈႁႂ်ႈ ၽူႈယိင်းၼႂ်းႁိူၼ်းၼၼ်ႉ ၵၢမ်ႇလီလၢပ်ႈလီ။ သင်ဝႃႈ ဝႆႉၽၢႆႇၶႂႃ ပေႃးၼႆၸိုင် တေၸွႆႈႁႂ်ႈ ၽူႈၸၢႆးယူႇႁိူၼ်းလင်ၼၼ်ႉ လၢပ်ႈလီၵၢမ်ႇလီမိူၼ်ၵၼ်ၶႃႈ။ ဢၼ်ၼႆႉႁွင်ႉဝႃႈ ၼမ်ႉလူၼ်ႉ။ ၼမ်ႉတူၵ်းတၢတ်ႇလူမ်ႉၼႃႇ ဢမ်ႇၸႂ်ႈၶႃႈ။ မိူၼ်ၼမ်ႉတူၵ်းတၢတ်ႇၵေႃႈ ဢမ်ႇၸႂ်ႈ။ ၼမ်ႉတီႈၶိုၼ်ႈၼႂ်းၵၢင်ႁႅဝ်ၵေႃႈ ၶိုၼ်ႈ ႁဵတ်းၼႆလူင်း ႁဵတ်းၼႆလူင်းၵေႃႈ ၶိုၼ်ႈႁႅဝ်ၶိုၼ်ႈလူင်း ၶိုၼ်ႈႁႅဝ်ၶိုၼ်ႈလူင်း ၶိုၼ်ႈတႃႇသေႇ လူင်းတႃႇသေႇ ၼမ်ႉလူၼ်ႉၼၼ်ႉၶႃႈၼႃႇ။ ဢမ်ႇၸႂ်ႈၼမ်ႉတူၵ်းတၢတ်ႇ ၼမ်ႉလူၼ်ႉၶႃႈၼႃႇ။ ပေႃးပဵၼ်ၼမ်ႉတူၵ်းတၢတ်ႇ ဢၼ်တီႈလႆၶျေႃးၶျေႃးၼၼ်ႉ သမ်ႉတေလႆႈလႆၶဝ်ႈႁိူၼ်းၶႃႈ ၸင်ႇၵွႆႈပဵၼ်လၢပ်ႈၼႃႇ။ ပေႃးပဵၼ်ၼမ်ႉတူၵ်းတၢတ်ႇ ဢၼ်ၼၼ်ႉလႆၶျေႃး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 ၼၼ်ႉ သမ်ႉတေလႆႈလႆၶဝ်ႈႁိူၼ်းႁဝ်း ၸင်ႇၵွႆႈပဵၼ်လၢပ်ႈၶႃႈၼႃႇ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ ၽြႃးပဵၼ်ၸဝ်ႈ ဢၼ်မီးၼႂ်းႁိူၼ်းႁဝ်းၼႆႉ လူဝ်ႇဝႆႈ လူဝ်ႇပႃးၸႂ်ပႃးၶေႃးလုမ်းလႃး ဝႆႈတင်ႈဢူၵ်းတင်ႈၸႂ် ပႃးဢူၵ်းပႃးၸႂ် ဝႆႈပႃးၸႂ်ပႃးၶေႃးတႃႇသေႇ လုမ်းလႃးတႃႇသေႇ။ ႁဝ်းလူဝ်ႇလဵင်ႉလူလုမ်းလႃး ပတ်းပူလူမေးတႃႇသေႇၶႃႈဢေႃႈ။ ပေႃးဝႃႈ မီးပေႃႈမီးမႄႈၵေႃႈ ႁႂ်ႈႁၵ်ႉပေႃႈႁၵ်ႉမႄႈ လုမ်းလႃးပူႇမႄႈ လဵင်ႉလူလုမ်းလႃးပေႃႈမႄႈလီလီ ႁႃတၢင်းၵိၼ်ဝၢၼ် ဢၼ်ၶဝ်ၵျိူၵ်ႈၼၼ်ႉလဵင်ႉၶဝ်။ လွင်ႈၵိၼ်လွင်ႈၼုင်ႈ လုမ်းလႃးပေႃႈမႄႈႁႂ်ႈလီလီ ပေႃးပေႃႈမႄႈတိုၵ်ႉမီးယူႇ ၼၼ်ႉပဵၼ်ၽြႃးႁဝ်းယဝ်ႉ။ သင်ဝႃႈပေႃႈမႄႈလပ်ႉလွႆငိုၼ်းလွႆၶမ်းယဝ်ႉ ပေႃႈမႄႈဢမ်ႇမီးယဝ်ႉၼႆၵေႃႈ ႁႂ်ႈဝႆႈၽြႃးတီႈႁိူၼ်း။ ပေႃးဝႆႈၽြႃးၼႆ ႁႂ်ႈပႃးၸႂ်ပႃးၶေႃးသေ ဝႆႈလီလီ ဝႆႈလင်လင် တေလႆႈၽွၼ်းလီမၼ်းၼမ် တေပၼ်ၽွၼ်းလီမၼ်းၸၢတ်ႈၼႆႉၵမ်းလဵဝ်ၼႆၶႃႈ။ ဢၼ်ၼႆႉတႅမ်ႈဝႆႉၼႂ်းပပ်ႉၸဝ်ႈသြႃႇ ဝႃႇယႃႇမထမ်ႇမၸရိယ မိူင်းၵၢဝ်တၢင်ႉယၢၼ်းၶႃႈ။ ၽြႃးၼႆႉ ပေႃးၽႂ်ဝႆႈၼႆ လႆႈဢၵျူဝ်းမၼ်းၸၢတ်ႈၼႆႉၵမ်းလဵဝ်ၶႃႈၼႃႇ ႁၼ်ၵမ်းလဵဝ်ၶႃႈ ၽွၼ်းလီမၼ်း။ ၶႂ်ႈလၢတ်ႈၼႄထႅင်ႈဝႃႈ ၵမ်ႈၽွင်ႈၼႆႉ ၽြႃးတီႈႁိူၼ်းၼႆႉ မုၼ်ႇသေႃႇႁေႃႇ ၶီႈၽုၼ်ႇမုၵ်ႉၶေႃႇ ဢမ်ႇပတ်းဢမ်ႇၽဵဝ်ႈဢမ်ႇၸဵတ်ႉ။ ပေႃးပိူၼ်ႈဝႃႈ ၵႂႃႇဝႆႈၽြႃးမိူင်းပိူၼ်ႈ ပေႃးၼႆၸိုင် ႁႅၼ်းထူင်ၶူဝ်းဢွၼ်တၢင်းဢႃႉ ပႃးထူင်ၶူဝ်းလူင်ႁေ ဢဝ်ငိုၼ်းၼမ်ၼမ်ႁေၵႂႃႇၵႃႈ။ ပေႃးဝႃႈၵႂႃႇဝႆႈၽြႃးမိူင်းပိူၼ်ႈတႄႉ ပိူၼ်ႈသိုဝ်ႉႁၢင်ႈလူႇၵေႃႈ ၵႂႃႇသိုဝ်ႉလူႇၼႃႇ ၵႂႃႇၼႃႇ ၵႂႃႇဝႆႈၽြႃးမိူင်းပိူၼ်ႈ။ တူၵ်းတႃႇၽြႃးတီႈႁိူၼ်းသမ်ႉ ဢမ်ႇလုမ်းလႃး ဢမ်ႇၸဵတ်ႉ ဢမ်ႇထူ ဢမ်ႇပတ်း ဢမ်ႇလူႇ ဢမ်ႇဝႆႈ ပေႃးမုၼ်ႇသေႃႇႁေႃႇ ၶီႈၽုၼ်ႇမုၵ်ႉပေႃးၶေႃႇ ယႂ်းၵုင်ႇၵဝ်ပေႃးၶိုၼ်ႈၵေႃႈမီး။ ၸိူင်ႉၼႆၼႆႉ မၼ်းဢမ်ႇမႅၼ်ႈမဵဝ်းမၼ်းၶႃႈ။ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈၵူႈသူႇၶႃႈဢေႃႈ၊ မျၢတ်ႈၵူႈသူႇၶႃႈ။ ဢမ်ႇၸႂ်ႈဝႃႈ ၵႂႃႇဝႆႈၽြႃးမိူင်းပိူၼ်ႈလႆႈ လႆႈၵူႈသူႇ ဢမ်ႇၸႂ်ႈ။ ဝႆႈၽြႃးတီႈလႂ်ၵေႃႈ လႆႈၵူႈသူႇၵူႈတီႈ။ ပေႃးၸႂ်ႁဝ်းမၼ်ႈ ပေႃးသတ်ႉထႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ်။ ၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းလူဝ်ႇလႆႈ မိူၼ်ၼင်ႇလုင်းသြႃႇလၢတ်ႈၼၼ်ႉၼႃႇ ဢဝ်ၼမ်ႉဢုၼ်ႇဢုၼ်ႇၼႃႇ ၼမ်ႉဢုၼ်ႇၼႆႉ ႁႂ်ႈဢုၼ်ႇဢုၼ်ႇၼႆႉ ယႃႇႁႂ်ႈမႆႈ။ ဢဝ်ၽႅၼ်ႇလႅင်ၸုပ်ႉၼႃႇ ၽႅၼ်ႇလႅင်ၼႆႉ ႁဵတ်းသင်လႄႈၸႂ်ႉ ၽႅၼ်ႇလႅင်ၼႆႉ ၵႂၢမ်းမၢႆမၼ်းပွင်ႇဝႃႈ ပဵၼ်ၽႅၼ်ႇမင်ႇၵလႃႇလီၶႃႈဢေႃႈ။ ၽႅၼ်ႇလႅင်ၼႆႉ ပဵၼ်ၽႅၼ်ႇမင်ႇၵလႃႇလီ ပဵၼ်ၼင်ႇလိူတ်ႈႁဝ်းၼႃႇ ပဵၼ်ၼင်ႇလိူတ်ႈႁူဝ်ၸႂ်ႁဝ်းၼၼ်ႉၼႃႇ။ လိူတ်ႈၵူၼ်းၼႂ်းတူဝ်ၼႆႉ ပဵၼ်သီလႅင်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ၼိူဝ်ႉလိူတ်ႈႁူဝ်ၸႂ် သၢႆၸႂ်ႁဝ်းၶႃႈၼႆႉ ယုၵ်ႉလူႇဢၢပ်ႈၵၢပ်ႈထိုင် ၽြႃးပဵၼ်ၸဝ်ႈတင်းသဵင်ႈၶႃႈ။ ၵႃႇရဝ ၼပ်ႉယမ်တႃႇသေႇၶႃႈ။ ဢဝ်ပဵၼ်လိူတ်ႈႁဝ်းၼၼ်ႉ ပဵၼ်တူဝ်တႅၼ်းလႄႈ ဢဝ်ၽႅၼ်ႇလႅင် ၸုပ်ႉၼမ်ႉဢုၼ်ႇၶႃႈ။ ၸုပ်ႉၼမ်ႉဢုၼ်ႇႁေၵေႃႈ ၸဵတ်ႉၽြႃးႁဝ်း ႁႂ်ႈမူတ်းသႂ်ဝႆႉ ၵူႈသူႇၵူႈသူႇၶႃႈ။ ဢဝ်ၼမ်ႉဢုၼ်ႇသႂ်ႇဝႃႈ ယဝ်ႉၵေႃႈ ဢဝ်ၽႅၼ်ႇလႅင်မႃးၸုပ်ႉ ၶိုၼ်းၸဵတ်ႉၽြႃး ႁႂ်ႈမူတ်းသႂ် ၵူႈသူႇၵူႈသူႇ။ တီႈၼင်ၵေႃႈၸဵတ်ႉ ၽြႃးၵေႃႈၸဵတ်ႉ ၵႆႉၸဵတ်ႉၸိူင်ႉၼႆၶႃႈၼႃႇ။ ၽွၼ်းလီယႂ်ႇၼမ်ၶႃႈ။ ဢၼ်ၼႆႉ သြႃႇႁဝ်းၶဝ် ႁဵတ်းယူႇတေႃႇတေႃႈလဵဝ်ၶႃႈ။ သြႃႇႁဝ်းတီႈၼႆႈၶႃႈၼေႃႈ၊ ဢမ်ႇၸႂ်ႈတီႈလႂ်ၶႃႈ။ ပိူၼ်ႈၸဵတ်ႉတႃႇသေႇၶႃႈ။ ၼႆႉတႄႉ ႁႃၵိၼ်ငၢႆႈၶႃႈ။ လၢပ်ႈလီၼႃႇၶႃႈ။ ဝႆႈၵေႃႈဝႆႈၵူႈဝၼ်း၊ ၵႃႇထႃႇၵေႃႈလူတ်ႈၵူႈဝၼ်း၊ ၵႃႇထႃႇပုၵ်ႈလႂ်ၵေႃႈလီ ၵႃႇထႃႇဢၼ်လႂ်ၵေႃႈလႆႈ။ ပေႃးသူၸဝ်ႈၵျိူၵ်ႈပုၵ်ႈလႂ်ၵေႃႈ လွတ်ႈပုၵ်ႈၼၼ်ႉၼႃႇ။ ၵႃႇထႃႇၼႆႉ မၼ်းၼမ်ၼႃႇ။ ပေႃးဝႃႈမၼ်းတဵမ်ႁဵင်ဢႃႉ ဢွင်ႈၵတ်ႉဢဝ်ၶႃႈ။ ဢိတိပိသေႃးၼႆႉၵေႃႈ ပေႃးလွတ်ႈတဵမ်ႁဵင်ၵေႃႈ ၵတ်ႉဢႃႉ။ ၵႃႇထႃႇသမ်ႇပုတ်ႉထေႇၼႆႉၵေႃႈ ပေႃးလွတ်ႈတဵမ်ႁဵင်ၵေႃႈ ၵတ်ႉဢႃႉ။ ၵႃႇထႃႇဢွင်ႇပႅတ်ႇပိူင်ၼႆႉၵေႃႈ ပေႃးလွတ်ႈတဵမ်ႁဵင်ၵေႃႈ ၵတ်ႉဢႃႉ။ ၵႃႇထႃႇၸိင်ႇတႃႇမုၼိၼႆႉၵေႃႈ ပေႃးလွတ်ႈတဵမ်ႁဵင်ၵေႃႈ ၵတ်ႉဢႃႉ။ ၵႃႇထႃႇၸိၼပၼ်ႇၸွၼ်ႇၼႆႉၵေႃႈ ပေႃးလွတ်ႈတဵမ်ႁဵင်ၵေႃႈ ၵတ်ႉဢႃႉ။ ဢမ်ႇဝႃႈၵႃႇထႃႇဢၼ်လႂ် ႁႂ်ႈသူၸဝ်ႈလွတ်ႈၵူႈဝၼ်းၼႃႇ လွတ်ႈၵူႈဝၼ်း။ ပေႃးဝႃႈ 1 ဝၼ်းၼႆႉ ၵဝ်ႈပျၢၼ်ႇၼႆၵေႃႈၼေႃႈ၊ ပေႃး 10 ဝၼ်း တေလႆႈလၢႆ ပေႃးပၢၵ်ႇသမ်ႉမီး 365 ဝၼ်း သမ်ႉတေလႆႈလၢႆပျၢၼ်ႇ။ သူၸဝ်ႈၵေႃႈ ၵုၼ်းတူၺ်းလႄႈ ဢမျွၵ်ႈတူၺ်းလႄႈ ၵုၼ်းတူၺ်းလႄႈ ၼၼ်ႉၼႃႇ။ ပေႃးၵႃႇထႃႇၼႆႉ ပုၵ်ႈလႂ်ၵေႃႈယဝ်ႉ ႁဝ်းလူဝ်ႇလွတ်ႈၼမ်ၼမ် ႁႂ်ႈတဵမ်ႁဵင်ၵူၺ်း။ ပေႃးတဵမ်ႁဵင်ဢႃႉ မၼ်းၵတ်ႉၵူႈမဵဝ်းၶႃႈ။ သြႃႇတႆႈတဵၼ်းတႆႈဢၢင်းၶဝ်ၸဝ်ႈၼႆႉ ႁဵတ်းသင်လႄႈၶဝ်ၵတ်ႉၼႆ ၵွပ်ႈပိူဝ်ႈၶဝ်လွတ်ႈ ဢိတိပိသေႃး 37။ ပေႃးပိူၼ်ႈမႃးတႆႈတဵၼ်းၵေႃႉၼႆႉ ၶဝ်လွတ်ႈ ဢိတိပိသေႃး 37၊ လွတ်ႈတုၵ်ႉထေႇႁိ 37၊ တၢင်ႇသိတ်ႉထိ 37၊ သၢင်းၸႂ် 37 တီႈၼႆႈ ၶဝ်လွတ်ႈၵႃႇထႃႇၼမ်ၼႃႇ။ ၸဝ်ႈဝႃႈ သြႃႇၼႆႉ ၶဝ်ယူႇလီၵိၼ်ဝၢၼ် မီးငိုၼ်းၶဝ်ႈၵူႈဝၼ်းၼႃႇ။ သြႃႇၼႆႉ သြႃႇၼႆႉ ယူႇတီႈႁိူၼ်းႁေ မီးငိုၼ်းၶဝ်ႈၵူႈဝၼ်းၼႃႇ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈလွတ်ႈၵႃႇထႃႇၼမ်ၼႃႇ။ ၵႃႇထႃႇၼႆႉ မၼ်းမီးၽုင်းတၼ်းၶူဝ်းယႂ်ႇၼႃႇ၊ ပဵၼ်ၵႃႇထႃႇဝိၵ်ႉၸႃႇ။ ဝိၵ်ႉၸႃႇ ဢၼ်ဝႃႈၼၼ်ႉ ၶဝ်ၸဝ်ႈဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃ ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၼမ်ႉ ၶဝ်ၸဝ်ႈသုတ်ႇလူမ်းႁႂ်ႈယူႇၵူၺ်းၼႃႇ ဢမ်ႇတၢႆသေပွၵ်ႈၶႃႈ။ ၵွပ်ႈဝႃႈၶဝ်သုတ်ႇလူမ်းႁႂ်ႈယူႇၵူၺ်း ၶဝ်သုတ်ႇဢၢႆမွၵ်ႇဢႃႈ ဢၢႆမွၵ်ႇႁွမ်ႁွမ်ႁႂ်ႈယူႇလႆႈၶႃႈ။ ၶဝ်ဢမ်ႇၵိၼ်ႁေမဵဝ်း ဢႃႁၢၼ်တၢင်းၵိၼ်ၶဝ်ဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် ၶဝ်သုတ်ႇလူမ်းႁႂ်ႈယူႇၵူၺ်းၶႃႈ ဝိၵ်ႉၸႃႇဢၼ်ဝႃႈ။ တႄႇဝႃႈ ပေႃးပိူၼ်ႈၵႆႉလႆႈဝႃႈ ပေႃးသၢင်ႈဢၢင်ႈၼမ်ၼႆႉ ဢၢင်ႈဝိၵ်ႉၸႃႇဢွင်ႇ ဝိၵ်ႉၸႃႇဢွင်ႇ ပေႃးဝိၵ်ႉၸႃႇဢွင်ႇဢဝ်ၼႆ တိၼ်ပဝ်ၼႃႇၶႃႈၼႃႇ သၢၼ်ႇလႆႈ မိၼ်လႆႈၼႆၵေႃႈမီးၶႃႈဢေႃႈ။ ၶႅမ်ႉလႅပ်ႈဢေႃႈၶႃႈၼႃႇ ၶႅမ်ႉလႅပ်ႈၶႃႈ။ မိူဝ်ႈၼႆႉၵေႃႈ လႆႈ 1 ၸူဝ်ႈမူင်းတဵမ်။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈလီယဝ်ႉလီထႅင်ႈ၊ ယွၼ်းႁႂ်ႈမၢၵ်ႈမီးယဝ်ႉမၢၵ်ႈမီးထႅင်ႈ၊ ယွၼ်းႁႂ်ႈၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ၊ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း တင်းဝၢၼ်ႈတင်းမိူင်း၊ ႁႂ်ႈမၢၵ်ႈႁႂ်ႈမီး ၽုၵ်ႇထူဝ်ႇၵေႃႈႁႂ်ႈမီးမၢၵ်ႇ ၽုၵ်ႇသူၼ်ၽၵ်းသူၼ်မွၵ်ႇၵေႃႈႁႂ်ႈမီးမွၵ်ႇ ၽုၵ်ႇမၢၵ်ႇၵေႃႈႁႂ်ႈမီးမၢၵ်ႇ ၶွၼ်ႇၼမ်ႉမၼ်းလိၼ်ႁႂ်ႈလီ ႁႂ်ႈလႆႈၵျူဝ်ႇလီ လၢပ်ႈလီ ၵၢၼ်ၵႃႉၶၢႆလီ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။